မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးတင်းသဵင်ႈ တူဝ်ၸႂ်သွင်ပိူင် ၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 18 လိူၼ်ၼူဝ်ႇဝႅမ်ႇပႃႇ ပီၶရိတ်ႉ 2011 ပီတႆး 2105 ၼီႈ လိူၼ် 12 လွင်ႈ 8 ၶမ်ႈ ဝၼ်းသုၵ်း ႁူင်းပွႆႇသဵင် RFA တႄႇၶပ်ႉမၢႆပွႆႇသဵင်ၾၢႆႇတႆးယူႇဢေႃႈ။ ၸၢႆးႁိပ်ႈၽူင်းၶႃႈ ဝူင်ႈၼႆႉ မီးၶၢဝ်ႇသင်ၽွင်ႈၼေႃႈ။ ဢေႃႈၶႃႈ ၶၢဝ်ႇဢွၼ်တၢင်းသုတ်းၵေႃႈ လူင်ပွင်ၸိုင်ႈမၢၼ်ႈ ၼေႇပျီႇတေႃႇ ဢဝ်ၸဝ်ႈၶုၼ်ထုၼ်းဢူး ၶၢႆႉၶွၵ်ႈ။ ပိူဝ်ႈတႃႇႁူၺ်းသူၼ်းၸုမ်းဝၢၼ်ႈႁႆးၼၼ်ႉ လူင်ပွင်ၸိုင်ႈမၢၼ်ႈ ပၼ်လူတ်ႉၸဝ်ႈသိူဝ်ထႅၼ်ႈ ၸဝ်ႈၵၢႆႇၶဝ်ၵေႃႉလမ်းလမ်း။ ၽွင်းလူင် လူင်ပွင်ၸိုင်ႈမိူင်းတႆး ၵႂႃႇဢႅဝ်ႇမိူင်းလႃး ပိူဝ်ႈတႃႇသူင်ႇၶႃႈႁၢပ်ႇၵၢၼ်ၶုၼ်ပၵ်းလုမ်း။ ပၢင်လိူၵ်ႈတင်ႈသွမ်ႈၼႆႉ သိူဝ်ၽိူၵ်ႇၸၢင်ႈၶဝ်ႈၶႄႉလိူၵ်ႈတင်ႈတီႈလဵဝ် ယွၼ်ႉမၢၵ်ႇတႅၵ်ႇၶိူဝ်းယႂ်းလႄႈ ပွႆးပီမႂ်ႇၼမ်ႉၶမ်း တေဢမ်ႇႁဵတ်းၵၢင်ၶိုၼ်း။ သိုၵ်းၶၢင် KIA ၶဝ်ႈလူမ်ႇပိုင်ႈတပ်ႉမၢၼ်ႈ တၢင်းလွႆႁူဝ်သိူဝ် ၵိင်ႇၸႄႈဝဵင်းမၢၼ်ႈဝဵင်းလူင်။ ၸၢႆးၼေႃႇၶမ်းဝႃႈ ဢမ်ႇႁူႉၸွမ်းလွင်ႈၶႄႇ 13 ၵေႃႉ ၺႃးၶႃႈတၢႆ ထုင်ႉသၢမ်ၸဵင်ႇၶမ်း ၸဵမ်ၸိူဝ်းၼႆႉဢေႃႈ။ ၼၢင်းယႂ်ႇႁွမ် တႄႇၶၢဝ်ႇၸဝ်ႈၶုၼ်ထုၼ်းဢူး ဢွၼ်တၢင်းလႄႈ။ ဢေႃႈၶႃႈ ဝၼ်းထီႉ 16 ၼၼ်ႉ လူင်ပွင်ၸိုင်ႈမၢၼ်ႈ ၼေႇပျီႇတေႃႇ ၶၢႆႉၵူၼ်းတူၵ်းၶွၵ်ႈၵၢၼ်မိူင်းလၢႆလၢႆၸဝ်ႈ။ ယၢမ်းၵၢင်ၼႂ်ၸဝ်ႉ ၸဝ်ႈၼႃႈတီႈၶဝ် ဢဝ်ၸဝ်ႈၶုၼ်ထုၼ်းဢူး တၢင်ႇႁိူဝ်းဝိၼ် လုၵ်ႉပူႇတႃႇဢူဝ်ႇ ၵႂႃႇမျဵတ်ႉၸီးၼႃး သိုပ်ႇသူင်ႇလူင်းဝဵင်းလိူဝ်ႇ ဝႃႈတေဢဝ်ၵႂႃႇတီႈၶွၵ်ႈဝဵင်းတွင်ႇငူႇ ဢၼ်မီးၾၢႆႇႁွင်ႇဝဵင်းတႃႈၵုင်ႈ 175 လၵ်း။ ဢၼ်လူင်ပွင်ၸိုင်ႈမၢၼ်ႈ ၶၢႆႉၶွၵ်ႈၵူၼ်းၵၢၼ်မိူင်းၼၼ်ႉ လုၵ်ႉၶွၵ်ႈပူႇတႃႇဢူဝ်ႇမႃး မီးၸဝ်ႈၶုၼ်ထုၼ်းဢူးၵေႃႉလဵဝ်။ ၶွၵ်ႈၵၢတ်ႇလိုဝ်း ဢၼ်ႁွင်ႉဝႃႈ ၵလေးတႄႉ ပႃးယူႇၸဵတ်းၵေႃႉသေတႃႉ ဢမ်ႇပႃးၸၢႆးၼုတ်ႉ ၽူႈၼမ်းၼႂ်းၵူႈလွင်ႈလွင်ႈ SNLD။ လိူဝ်ၼၼ်ႉ ၽူႈပွင်ၵၢၼ်ငဝ်ႈငုၼ်း ၸၢႆးလႃႉဢွင်ႇ တင်းၽူႈၼမ်းၵၢၼ်မိူင်းမိူင်းတႆး မိူၼ်ၼင်ႇ ၸၢႆးထုၼ်းယူဝ်ႇ ၸၢႆးၺီႇၺီႇမူဝ်း ၸၢႆးမဵဝ်းဝိၼ်းထုၼ်း ၶဝ်ၸိူဝ်းၼႆႉၵေႃႈ ဢမ်ႇႁၼ်ပႃးၼႂ်းထုၵ်ႇၶၢႆႉၶွၵ်ႈ။ ၾၢႆႇၼိုင်ႈၵေႃႈ ပိူဝ်ႈတႃႇၵႄႈလိတ်ႈပၼ်ႁႃၵၢၼ်မိူင်းယၢမ်းလဵဝ် ပိူဝ်ႈတႃႇပွႆႇၵူၼ်းတူၵ်းၶွၵ်ႈၵၢၼ်မိူင်းၼၼ်ႉ ပႃႇတီႇႁူဝ်သိူဝ် ယင်းလႆႈၵႂႃႇႁူပ်ႉၼၢင်းဢွင်ႇသၢၼ်းသူႉၵျီႇ ၽူႈၼမ်း NLD။ မိူဝ်ႈလိူၵ်ႈတင်ႈ 1990 ၼၼ်ႉ ပေႃး NLD ယဝ်ႉ ပႃႇတီႇႁူဝ်သိူဝ် SNLD ပႄႉထီႉသွင် ပတ်းပိုၼ်ႉၸိုင်ႈမိူင်း။ တႄႇ 1993 ၶဝ်ႈႁူမ်ႈၶဵၼ်တႅမ်ႈပိူင်ငဝ်ႈပိုင်းမိူင်း သွင်တူၼ်ႈႁုင်း။ ဝၢႆးၼၼ်ႉ ယွၼ်ႉႁူႉဝႃႈ သိုၵ်းမၢၼ်ႈယူႇၾၢႆႇလဵဝ် ၶဵၼ်တႅမ်ႈလႄႈ ထွၼ်တူဝ်ဢွၵ်ႇ မိူဝ်ႈ 1996။ ယွၼ်ႉၶွတ်ႇၽွတ်ႈၶွင်ႇသီႇၵိူဝ်းၵုမ် ၽူႈမီးပိုၼ်ႉႁူႉပၢႆးႁၼ်ၸိုင်ႈတႆးလႄႈ ၺႃးသိုၵ်းမၢၼ်ႈမၢပ်ႇၽၢမ်းၸီႉၼႄဝႃႈ ၶိုင်ဢဝ်မိူင်းတႆးၽၢတ်ႇဢွၵ်ႇမိူင်းႁူမ်ႈတုမ်ၼႆသေ ၸဝ်ႈၶုၼ်ထုၼ်းဢူး ဢိၵ်ႇၽူႈၼမ်းတႆးပႅတ်ႇၸဝ်ႈ ၺႃးသိုၵ်းမၢၼ်ႈတီႉယဵတ်ႈၶွၵ်ႈ မိူဝ်ႈပီ 2005။ ဝၼ်းထီႉ 16 ပူၼ်ႉမႃးၼႆႉ ၾၢႆႇပၵ်းတႃယႃႈမဝ်းၵမ်ၸိုင်ႈတႆး ပိုတ်ႇတူဝ်ႁၢႆးငၢၼ်းပပ်ႉၽိုၼ်လိၵ်ႈ ပၵ်းတႃတူၺ်းယႃႈမဝ်းၵမ်ၸိုင်ႈတႆး တီႈႁူင်းႁေႃယူႇၼီႇသႅပ်ႉ ယၢမ်းၵၢင်ၼႂ် 10 မူင်းတေႃႇ 12 မူင်း မီးၵူၼ်းၶဝ်ႈႁူမ်ႈႁူဝ်သိပ်း။ ပၢင်သပ်းၸႅင်ႈၶၢဝ်ႇၼၼ်ႉ ႁူဝ်ၼႃႈၾၢႆႇပၵ်းတႃယႃႈမဝ်းၵမ်ၸိုင်ႈတႆး ၸဝ်ႈၶိုၼ်းသႂ် လၢတ်ႈဝႃႈ ၼႂ်းမိူင်းတႆး 55 ၸႄႈဝဵင်း ၼွၵ်ႈသေၼႃႈလိၼ်ဝႃႉ သီႇၸႄႈဝဵင်း၊ မိူင်းလႃး ၼိုင်ႈၸႄႈဝဵင်း တင်းၼႃႈလိၼ်ဢၼ်သိုၵ်းလူင်ပွင်ၸိုင်ႈမၢၼ်ႈၵုမ်းၵမ် ႁႃႈၸႄႈဝဵင်း ႁူမ်ႈၵၼ် 10 ၸႄႈဝဵင်းၵူၺ်း ဢမ်ႇၽုၵ်ႇယႃႈ။ တႃႇ 45 ၸႄႈဝဵင်းၼၼ်ႉ ၽုၵ်ႇယႃႈၵူႈၸႄႈဝဵင်း ပဵၼ်ၼႃႈလိၼ်ၸိူဝ်းဢၼ်သိုၵ်းမၢၼ်ႈ ပျီႇတူႉၸိတ်ႉ တပ်ႉပႂ်ႉလႅၼ်လိၼ် BGF ၶဝ်ၵုမ်းၵမ်သဵင်ႈသဵင်ႈ။ ၵွပ်ႈၼၼ်လႄႈ ပေႃးၶႂ်ႈလူတ်းၵၢၼ်ၽုၵ်ႇယႃႈမဝ်းၵမ်တႄႉတႄႉၸိုင် တၵ်းလႆႈၵႂႃႇၶိုၼ်းလိၵ်ႈႁူမ်ႈမၢႆပၢင်လူင်ၼႆ ၸဝ်ႈၶိုၼ်းသႂ် လၢတ်ႈၼႄၼင်ႇၼႆ။ ၸုမ်းပၵ်းတႃယႃႈမဝ်းၵမ်ၸိုင်ႈတႆးၼႆႉ တႃႇႁႂ်ႈလုမ်ႈၾႃႉႁူႉၸွမ်းပၼ်ႁႃယႃႈမဝ်းၵမ်လႄႈ ၵၢၼ်မိူင်းၼႂ်းၸိုင်ႈတႆး ပဵၼ်ႁိုဝ်မီးႁိုဝ်ၼႆၼၼ်ႉ တင်ႈဢဝ်ပီ 2003 မႃး တႄႇႁဵတ်းပပ်ႉၽိုၼ်ႁၢႆးငၢၼ်း ၵဵဝ်ႇၵပ်းယႃႈမဝ်းၵမ်ၸိုင်ႈတႆးမႃးလၢႆပပ်ႉ မိူၼ်ၼင်ႇပပ်ႉ Show Business Hand in Glove လႄႈ ပပ်ႉ Shan Drug Watch။ ဢၼ်ပိုၼ်ၽၢဝ်ႇမိူဝ်ႈသိုၼ်းၼႆႉ ပဵၼ်ပပ်ႉႁၢႆးငၢၼ်းယႃႈမဝ်းၵမ် Shan Drug Watch မၢႆထီႉ 4 ဝႃႈၼႆ။ လိူၼ်ၼူဝ်ႇဝႅမ်ႇပႃႇ ဝၼ်းထီႉ 15 ပူၼ်ႉမႃးၼႆႉ ၵႅမ်ႁူဝ်ပဝ်ႈၸဝ်ႈၶုၼ်သၢင်ႇလူႇ ၸဝ်ႈသၢၼ်းပိူဝ်ႇ ၼႃႈလိၼ်ၶိုၵ်ႉတွၼ်းမၢႆ 4 ၸုမ်းမိူင်းလႃး ႁူပ်ႉထူပ်းဢုပ်ႇၵုမ်တင်းၽွင်းလူင်ၾၢႆႇလႅၼ်လိၼ်လႄႈလွင်ႈႁူမ်ႇလူမ်ႈ ၸဝ်ႈသိုၵ်းလူင်ဢွင်ႇတူႇ ၽွင်းလူင်ၾၢႆႇယူႇလီ လူင်ပွင်ၸိုင်ႈမိူင်းတႆး တွၵ်ႇတႃႇမဵဝ်းထုၼ်း ဢုပ်ႇဢူဝ်းၵၼ် တႃႇသူင်ႇၶႃႈႁၢပ်ႇၵၢၼ်ၶုၼ် ၵႂႃႇပၵ်းလုမ်းယူႇၼႂ်းၼႃႈလိၼ်ၶိုၵ်ႉတွၼ်းမၢႆ 4။ ၸုမ်းမိူင်းလႃး တုၵ်းလၢတ်ႈႁႂ်ႈႁူမ်ႈၵၼ်ၶွတ်ႇၽွတ်ႈၶွမ်ႇတီႇၵပ်းသၢၼ်ယဝ်ႉ ၸင်ႇၵွႆႈတေႁပ်ႉၶႃႈႁၢပ်ႇၵၢၼ်ၶုၼ် ၸိူဝ်းပဵၼ်ႁွင်ႈၵၢၼ်ၾၢႆႇယူႇလီ ၾၢႆႇပိင်ႇၺႃႇ ၾၢႆႇၵပ်းသိုပ်ႇ ၾၢႆႇၵူၼ်းၶဝ်ႈၵူၼ်းဢွၵ်ႇ လဝၵ ၾၢႆႇလႅၼ်လိၼ် ၸိူဝ်းၼႆႉ။ ၽူႈမီးပုၼ်ႈၽွၼ်းၸဝ်ႈၼိုင်ႈလၢတ်ႈဝႃႈ ၶႃႈႁၢပ်ႇၵၢၼ်ၶုၼ်မၢၼ်ႈ ဢၼ်ႁွတ်ႈမိူင်းယၢင်း မီးဝႆႉသၢမ်သီႇသိပ်းယဝ်ႉ။ ငိၼ်းၶၢဝ်ႇဝႆႉဝႃႈ လူင်ပွင်ၸိုင်ႈမၢၼ်ႈ တေသူင်ႇၶႃႈႁၢပ်ႇၵၢၼ်ၶုၼ် ႁိမ်း 500 ၵေႃႉ ပိူဝ်ႈတႃႇပၵ်းလုမ်းႁဵတ်းၵၢၼ် ၼႂ်းၼႃႈလိၼ်ဝႃႉ တင်းမိူင်းလႃး ၸိုင်ႈတႆးပွတ်းဢွၵ်ႇၶူင်း။ ၸိူင်ႉႁိုဝ်ၵေႃႈယဝ်ႉ တေႃႇလိူၼ်ၼႆႉသဵင်ႈ ၶႃႈႁၢပ်ႇၵၢၼ်ၶုၼ်မၢၼ်ႈ တိုၼ်းပႆႇၸၢင်ႈၽႅဝ် ၼႂ်းၼႃႈလိၼ်ဝႃႉ တင်းမိူင်းလႃးလႆႈ ဝႃႈၼႆ။ လူင်ပွင်ၸိုင်ႈမၢၼ်ႈ ၼေႇပျီႇတေႃႇ မႅင်ႇပႃႇမိတ်ႉ ၵႃးၸဝ်ႈသိူဝ်ထႅၼ်ႈ ၸဝ်ႈၵၢႆႇၾႃႉ ၸဝ်ႈလိူၼ်ၸိုၼ်ႈၶဝ် ၼိုင်ႈၵေႃႉလႂ်ၼိုင်ႈလမ်း ပဵၼ်လူတ်ႉသႅၼ်းသလူၼ်း ၵူၼ်ႈမူၼ်း ႁဵတ်းဢွၵ်ႇတၢင်းမိူင်းၶႄႇ။ ၵႃႈၶၼ်လူင်ပွင်ၸိုင်ႈတမ်း ၼိုင်ႈလမ်းမွၵ်ႈ 5 လၢၼ်ႉ၊ ၶၼ်ၶၢႆတၢင်းၼွၵ်ႈ မီးမွၵ်ႈ 13 လၢၼ်ႉ။ ၵူၼ်းၸမ်ၸႂ်မၼ်းၸဝ်ႈ ၸဝ်ႈၼိုင်ႈလၢတ်ႈဝႃႈ ဢၼ်လူင်ပွင်ၸိုင်ႈမၢၼ်ႈ မႅင်ႇလူတ်ႉၵႃးၶဝ်ၸဝ်ႈၼႆႉ ပဵၼ်တႃႇႁူၺ်းႁွင်ႉ ၸုမ်းၸဝ်ႈပၢင်ႇၾႃႉၵိုတ်းသိုၵ်း ယွမ်းလႅၵ်ႈႁဵတ်းပျီႇတူႉၸိတ်ႉ ယူႇတႂ်ႈႁွင်ႈၵၢၼ်ၵႅတ်ႇၶႄ ၶွင်သိုၵ်းမၢၼ်ႈတင်းပိုၵ်း။ ၵူၼ်းၸမ်ၸႂ်ၸဝ်ႈသိူဝ်ထႅၼ်ႈ ၸဝ်ႈၼိုင်ႈလၢတ်ႈဝႃႈ ပေႃႈထဝ်ႈသိူဝ်ထႅၼ်ႈ ဢႃႇယုထဝ်ႈၵႄႇ ဢမ်ႇၶႂ်ႈယုင်ႈၸွမ်းၵၢၼ်ၸိူဝ်းၼႆႉသေတႃႉ ဢမ်ႇၸၢင်ႈႁဵတ်းႁိုဝ်၊ ဢဝ်ၵေႃႈယၢပ်ႇ ဢမ်ႇဢဝ်ၵေႃႈယၢပ်ႇ။ ၾၢႆႇၼိုင်ႈ မိူဝ်ႈဝၼ်းထီႉ 29 ဢွၵ်ႇထူဝ်ႇပႃႇ ၸဝ်ႈၼေႃႇလဵၵ်း ၵႂႃႇၼေႇပျီႇတေႃႇ ႁူပ်ႉတူဝ်တႅၼ်းလူင်ပွင်ၸိုင်ႈမၢၼ်ႈ တုၵ်းယွၼ်းႁႂ်ႈသိုၵ်းမၢၼ်ႈထွၼ်တပ်ႉႁိမ်းႁွမ်းငဝ်ႈငုၼ်းဝၢၼ်ႈႁႆးသေတႃႉ ႁၢၼ်ႉတေႃႇယၢမ်းလဵဝ် ယင်းဢမ်ႇထွၼ်သေ ပၢႆမႄးတပ်ႉ ၶုတ်းလုၵ်းထႅၼ်ႈလုၵ်းပဵမ်ႇ မႄးၵုမ်းၵေႃႇတပ်ႉၼႅၼ်ႈၼႃထႅင်ႈလူးၵွၼ်ႇ ဝႃႈၼႆ။ ပၢင်လိူၵ်ႈတင်ႈသွမ်ႈ ႁိုဝ် ၸႃးၽႅၼ်ႉ ရွေးကောက်ပွဲ ဢၼ်တေၸတ်းႁဵတ်းၼႂ်းဢမ်ႇႁိုင်ဢမ်ႇၼၢၼ်းၼၼ်ႉ ပႃႇတီႇသိူဝ်ၽိူၵ်ႇ ၸၢင်ႈၶဝ်ႈၶႅင်ႇၶဵတ်ႇလိူၵ်ႈတင်ႈသၽႃးၸိူဝ်ႉၶိူဝ်း အမျိုးသားလွှတ်တော် လႃႈသဵဝ်ႈတီႈလဵဝ်။ မၢင်ၽဝ်ႇဢမ်ႇၶဝ်ႈၶႅင်ႇၵေႃႈ ၸၢင်ႈပဵၼ်လႆႈ ၵူၼ်းယူႇငဝ်ႈလုမ်းတႃႈၵုင်ႈ ၸဝ်ႈၼိုင်ႈလၢတ်ႈၼႄၼင်ႇၼႆ။ ၵူၺ်းၵႃႈ ၸၢႆးသွင်သီႇ ၵႅမ်ႁူဝ်ပဝ်ႈပႃႇတီႇသိူဝ်ၽိူၵ်ႇတႄႉ လၢတ်ႈဝႃႈ ၵူၼ်းဢၼ်မီးၼမ်ႉၵတ်ႉ ပိူဝ်ႈတႃႇၶဝ်ႈၶႅင်ႇတီႈပဝ်ႇ ၵႅမ်ၸွမ်ၸိုင်ႈ တွၵ်ႇတႃႇ ၸၢႆးမွၵ်ႇၶမ်း ပွတ်းလႃႈသဵဝ်ႈၼၼ်ႉတႄႉ လိူၵ်ႈဝႆႉယဝ်ႉ။ တၢင်းၵၢတ်ႇလေႃႉ ၵလေႃးတႄႉ တေဢမ်ႇၵႂႃႇၶႅင်ႇ ယွၼ်ႉပွတ်းတွၼ်ႈၼၼ်ႉ ဢမ်ႇမီးႁႅင်းၵမ်ႉၵႅၼ်ႇၶႅင်။ တၢင်ႇၸႄႈဝဵင်းပွတ်းမိူင်းမၢၼ်ႈ ၶႅၼ်းတေဢမ်ႇၸိမ်လႆႈပႃႇတီႇၵၢၼ်မိူင်းၸိူဝ်းႁႅင်းယႂ်ႇ ဝႃႈၼႆ။ ဝူင်ႈပူၼ်ႉမႃးၼႆႉ မၢၵ်ႇတႅၵ်ႇၼႂ်းၸႄႈဝဵင်းၼမ်ႉၶမ်းလၢႆတီႈ တီႈၶူဝ်ၵုၼ်လူင် ဢၼ်ၵၢႆႇၶၢမ်ႈၵႄးၼမ်ႉမႃႉ ၵႂႃႇၸူးမိူင်းၶၢင်ၼၼ်ႉ ၺႃးမၢၵ်ႇတႅၵ်ႇသႂ်ႇသွင်ၵမ်း ၶူဝ်ၵေႃႈၵွႆၵႂႃႇၽွင်ႈ။ ၾၢႆႇၼိုင်ႈ ဝၼ်းထီႉ 14 ၵၢင်ၶမ်ႈ 8 မူင်း မၢၵ်ႇတႅၵ်ႇတီႈတပ်ႉပလိၵ်ႈၵၢင်ဝဵင်းၼမ်ႉၶမ်း ၽူႈမီးၸၼ်ႉတပ်ႉပလိၵ်ႈ ဒုယႄးဢု ၸေႃႇထူးဢွင်ႇ တၢႆထင်တီႈ မီးၵူၼ်းမၢတ်ႇၸဵပ်းၸွမ်းသၢမ်သီႇၵေႃႉ။ ဢိင်ၼိူဝ်လွင်ႈတၢင်းဝၢၼ်ႈမိူင်းဢမ်ႇၼိမ်ဢမ်ႇသဝ်း မၢၵ်ႇၵႆႉတႅၵ်ႇသေ ၾၢႆႇသိုၵ်းမၢၼ်ႈ ၾၢႆႇပလိၵ်ႈမၢၼ်ႈ ပႂ်ႉၵူတ်ႇထတ်းၵူၼ်းၵႂႃႇၵူၼ်းမႃး ယၢမ်းၵၢင်ၶမ်ႈၵၢင်ၶိုၼ်း ပေႃးဢုပ်ႇလၢတ်ႈဢမ်ႇပွင်ႇၵၼ် ၺႃးတီႉမတ်ႉပေႃႉထုပ်ႉလႄႈ ႁူဝ်ၶမ်ႈလပ်းသိင်ႇၸွမ်းႁွမ်ႉ ဢမ်ႇမီးၵူၼ်းဢွၵ်ႇဢႅဝ်ႇၼိူဝ်တၢင်း။ ၾၢႆႇၼိုင်ႈ ပၢင်ပွႆးပီမႂ်ႇဝဵင်းၼမ်ႉၶမ်းၼၼ်ႉၵေႃႈ လႅပ်ႈတေဢမ်ႇပဵၼ်ႁဵတ်း ယၢမ်းၵၢင်ၶမ်ႈၵၢင်ၶိုၼ်း တေၸတ်းၵၢင်ဝၼ်း ၼႂ်းဝၼ်းထီႉ 25 တင်း 26 ၵူၺ်းယဝ်ႉ ဝႃႈၼႆ။ မိူဝ်ႈဝၼ်းထီႉ 14 ပူၼ်ႉမႃးၼႆႉ သိုၵ်းၶၢင်ၶဝ်ႈလူမ်ႇတပ်ႉပၢင်သဝ်းမၢၼ်ႈ တီႈလွႆႁူဝ်သိူဝ် ၵိင်ႇၸႄႈဝဵင်းမၢၼ်ႈဝဵင်းလူင် မိူင်းၶၢင် လႅၼ်လိၼ်ဢိူမ်ႈတိတ်းၸႄႈဝဵင်းၼမ်ႉၶမ်း။ တပ်ႉမၢၼ်ႈတီႈထုင်ႉလွႆႁူဝ်သိူဝ်ၼၼ်ႉ ၶုတ်းႁဵတ်းပိုင်ႈႁဵတ်းႁူးသေ ယူႇၼႂ်းလွႆ။ သိုၵ်းၶၢင်ၵႂႃႇငွႆးယိုဝ်းလႄႈ ၸၼ်ႉၸဝ်ႈႁၢၼ်ၵေႃႉၼိုင်ႈ ဢိၵ်ႇၵူၼ်းသိုၵ်းသီႇၵေႃႉ တၢႆထင်တီႈ မၢတ်ႇၸဵပ်းႁႃႈၵေႃႉ ၾၢႆႇသိုၵ်းၶၢင်လၢတ်ႈ။ တီႈၵူင်လွႆၼၼ်ႉ ပဵၼ်တီႈသိုၵ်းမၢၼ်ႈသွၼ်ႈတူဝ်ယူႇသဝ်း တီႈဝႆႉမၢၵ်ႇမိုဝ်ႉၸိုၼ်းယၢမ်းၵေႃႈၸႂ်ႈ ဝႃႈၼႆ။ လွင်ႈၵူၼ်းၸွမ်းႁိူဝ်းၸၢဝ်းၶႄႇ ထုၵ်ႇၶႃႈတၢႆၼႂ်းၼမ်ႉမႄႈၶွင် 13 ၵေႃႉသေ ပွႆႇလွင်ႈၸွမ်းၼမ်ႉ မိူဝ်ႈႁူဝ်လိူၼ်ဢွၵ်ႇထူဝ်ႇပႃႇပူၼ်ႉမႃးၼၼ်ႉ လၢႆၾၢႆႇၸီႉၼႄဝႃႈ ပဵၼ်ၼမ်ႉမိုဝ်းၸုမ်းၸၢႆးၼေႃႇၶမ်း။ ၵူၼ်းၸမ်ၸႂ်ၸၢႆးၼေႃႇၶမ်း ယူႇပွတ်းၵဵင်းႁၢႆးၵေႃႉၼိုင်ႈ လႆႈတိတ်းတေႃႇဢုပ်ႇတွင်ႈထၢမ်ၸၢႆးၼေႃႇၶမ်း ၵဵဝ်ႇၵပ်းလွင်ႈတၢင်းၸိူဝ်းၼႆႉ ၸၢႆးၼေႃႇၶမ်း တွပ်ႇလၢတ်ႈပွတ်းပွတ်းဝႃႈ မၼ်းၸၢႆးဢမ်ႇလႆႈႁဵတ်း ဢမ်ႇလႆႈႁူႉၸွမ်း ပဵၼ်ၼမ်ႉမိုဝ်းၽႂ်ၵေႃႈ ဢမ်ႇလႆႈႁူႉ ဝႃႈၼႆ။ ၸဝ်ႈၼႃႈတီႈထႆးၵေႃႈ လႆႈဢုပ်ႇဢူဝ်းတွင်ႈထၢမ်မၼ်းၸၢႆးၼင်ႇၵဝ်ႇ ၶေႃႈတွပ်ႇၵေႃႈမိူၼ်ၵၼ်ၵူၺ်း။ လွင်ႈၶႄႇ 13 ၵေႃႉ ထုၵ်ႇၶႃႈတၢႆၼႂ်းၼမ်ႉၶူင်ၼႆႉ သိုၵ်းထႆးၵဝ်ႈၵေႃႉၵေႃႈ ၺႃးထၢင်ႇထိူမ်သေ ထုၵ်ႇဢဝ်ၶဝ်ႈလုမ်းတြႃးထႆး။ ယွၼ်ႉၶႄႇ 13 ၵေႃႉ ၺႃးၶႃႈတၢႆၼႆႉသေ လူင်ပွင်ၸိုင်ႈၶႄႇ ႁၢမ်ႈဝႆႉ ဢမ်ႇပၼ်ႁိူဝ်းၵႂႃႇမႃးၼႂ်းၵႄႈၼမ်ႉၶွင်။ ယင်းမီးၶၢဝ်ႇဢွၵ်ႇမႃးဝႃႈ ၶႄႇတေသူင်ႇသိုၵ်းၶႄႇ ၶဝ်ႈပၵ်းပႂ်ႉဢဝ်ႁူမ်ႇလူမ်ႈပွတ်းသၢမ်ၸဵင်ႇၶမ်းၼႆလူးၵွၼ်ႇ။ တေမႃးဝၢင်းသိုၵ်းမိူဝ်ႈလႂ်ၼႆၼၼ်ႉတႄႉ ပေႃးႁဵတ်းပၢင်ၵုမ်ထုင်ႉၵႄႈၼမ်ႉၶူင် တီႈၼေႇပျီႇတေႃႇ ၼႂ်းလိူၼ်တီႇသႅမ်ႇပႃႇ ဝၼ်းထီႉ 18 တေႃႇ 20 ယဝ်ႉ ၸင်ႇႁူႉၶေႃႈတွပ်ႇတႅတ်ႈ ဝႃႈၼႆ။ ၶၢဝ်ႇငၢဝ်းၾၢႆႇတႆး တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈဢေႃႈ။